ဢေႃႈၶႃႈ မႂ်ႇသုင်ထိုင်ပီႈၼွင်ႉၽူႈငိၼ်းၶဝ် တႆးႁဝ်းၶဝ်တင်းသဵင်ႈၶႃႈ။ မိူဝ်ႈၼႆႉၵေႃႈ တူၵ်းမႅၼ်ႈယူႇၼႂ်းဝၼ်းထီႉ 12 လိူၼ်ၾႅပ်ႇဝႃႇရီႇ ပီ 2026 ၼႆၶႃႈလႄႈ ၶႃႈၵေႃႈတေမီးတင်းလၢႆလၢႆႁူဝ်ၶေႃႈၶၢဝ်ႇသေ တေမႃးမွၵ်ႇလၢတ်ႈပိုၼ်ၽႄႈၼႄပီႈၼွင်ႉၶဝ် ႁႂ်ႈလႆႈႁပ်ႉႁူႉၵႂႃႇၽွမ်ႉၵၼ်ယူႇၶႃႈဢေႃႈ။ ပႂ်ႉၵႂႃႇထွမ်ႇငိၼ်းတူၺ်းၸွမ်းၵၼ်ၶႃႈ။ ဢွၼ်တၢင်းသုတ်းတႄႉၼႆႉ ႁဝ်းမႃးထွမ်ႇငိၼ်းၵဵဝ်ႇၵပ်းလွင်ႈသိုၵ်းၵူဝ်းၵၢင်ႉ MNDAA တီႉၺွပ်းပေႃႉထုပ်ႉပူႇၵႄႇဝၢၼ်ႈ ၼႂ်းဝဵင်းလႃႈသဵဝ်ႈလႄႈသီႇပေႃႉ။ ၼႂ်းၸႄႈဝဵင်းလႃႈသဵဝ်ႈလႄႈ ၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇၼၼ်ႉ တပ်ႉသိုၵ်းၵူဝ်းၵၢင်ႉ MNDAA မီးလွင်ႈတီႉၺွပ်းဢဝ်တူဝ် ၽူႈၶဝ်ႈၵေႃႇမတီႇဢုပ်ႉပိူင်ႇဝၢၼ်ႈၵေႃႉၼိုင်ႈလႄႈ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ ၵႂႃႇပေႃႉထုပ်ႉၸႅတ်ႈထၢမ်ႁၢဝ်ႈႁႅင်းဝႃႈၼႆ။ မိူဝ်ႈၼႂ်းဝၼ်းထီႉ 7 လိူၼ်ၾႅပ်ႇဝႃႇရီႇ ပီ 2026 ယၢမ်းတၢင်းၶမ်ႈ 4 မူင်းၶိုင်ႈၼၼ်ႉ မီးၵူၼ်းသိုၵ်းၵူဝ်းၵၢင်ႉ MNDAA ၶဝ်မႃးတီႉၺွပ်းဢဝ်တူဝ် လုင်းၸၢႆးမူၼ်း ၽူႈၶဝ်ႈၸုမ်းၵေႃႇမတီႇဢုပ်ႉပိူင်ႇဝၢၼ်ႈ ဝၢၼ်ႈပၢင်သၵ်း ဢိူင်ႇၼွင်မွၼ် ၸႄႈဝဵင်းလႃႈသဵဝ်ႈ ထိုင်တီႈႁိူၼ်းမၼ်းသေ တီႉဢဝ်ၵႂႃႇဝႃႈၼႆ။ လႆႈႁူႉဝႃႈ ၼႂ်းလွင်ႈၼႆႉ မီးၵူၼ်းသိုၵ်းႁႃႈၵေႃႉ ဢၼ်လဝ်းၶျၢင်းလႄႈ လဝ်းဝူး MNDAA ဢွၼ်ႁူဝ်ၼၼ်ႉ ၶဝ်တီႉၺွပ်း လုင်းၸၢႆးမူၼ်း ပေႃႉထုပ်ႉယဝ်ႉၵေႃႈ ဢဝ်ၵႂႃႇတီႈတပ်ႉပၢင်သဝ်းၶဝ် တၢင်းဝၢၼ်ႈၼႃးလၢင်းၼၼ်ႉဝႃႈၼႆ။ ၸွမ်းၼင်ႇၵူၼ်းၼႂ်းပိုၼ်ႉတီႈၵေႃႉႁူႉလွင်ႈၼႆႉ လၢတ်ႈၼႄဝႃႈ သိုၵ်းၵူဝ်းၵၢင်ႉ MNDAA ၶဝ်မၢပ်ႇၼႄဝႃႈ လုင်းၸၢႆးမူၼ်း ၵဵပ်းၶွၼ်ႇၼႂ်းဝၢၼ်ႈသေ ပၼ်သိုၵ်းတႆးၼႆလႄႈ တီႉၺွပ်းဢဝ်ၵႂႃႇပေႃႉထုပ်ႉၸႅတ်ႈထၢမ်ၼႆဢေႃႈ။ လိူဝ်ၼၼ်ႉၼမ်ၵႃး ၵူၼ်းသိုၵ်း MNDAA ၶဝ်ယင်းပႆႇလွၵ်ႇငိူတ်ႈဝႆႉထႅင်ႈဝႃႈ ပေႃးသူၶဝ်တင်းတိုၵ်ႉသိုပ်ႇၵဵပ်းၶွၼ်ႇပၼ်သိုၵ်းတႆးထႅင်ႈၼႆ ႁဝ်းတေတီႉၺွပ်းသူတင်းမူတ်းသေ သူင်ႇၵႂႃႇတၢင်းသႅၼ်ဝီၼႆယဝ်ႉ။ ၽိူဝ်ႇၵူၼ်းပိုၼ်ႉတီႈ တီႈၼႂ်းဢိူင်ႇၼွင်မွၼ်ၶဝ် ၵႂႃႇတုၵ်းယွၼ်းထွၵ်ႇၶၢမ်ႇပၼ်ငိုၼ်းထုတ်ႇဢဝ် ႁႂ်ႈပွႆႇပၼ်တူဝ်လုင်းၸၢႆးမူၼ်းၼၼ်ႉ သိုၵ်းၵူဝ်းၵၢင်ႉ MNDAA ယိုဝ်းၵွင်ႈလွၵ်ႇငိူတ်ႈဝႃႈ တေတီႉၺွပ်းပႃးတင်းသူၵူၼ်းပိုၼ်ႉတီႈထႅင်ႈၵွၼ်ႇဢိူဝ်ႈဝႃႈၼႆ။ လိုၼ်းသုတ်းၵေႃႈ ႁႂ်ႈလုင်းၸၢႆးမူၼ်းလူင်းလၢႆးမိုဝ်းဝႆႉဝႃႈ တေဢမ်ႇပၼ်တၢင်းၸွႆႈထႅမ်တပ်ႉသိုၵ်းတႆးထႅင်ႈၼႆၼၼ်ႉသေ ပေႃႉထၢႆႇၶႅပ်းႁၢင်ႈယဝ်ႉ။ ဝၼ်းၼၼ်ႉ ၼႂ်းယၢမ်းၶမ်ႈ ၸမ်လပ်းသိင်ႇ 6 မူင်း 40 ၼၼ်ႉ ၸင်ႇၵွႆႈၶိုၼ်းပွႆႇပၼ်လုင်းၸၢႆးမူၼ်းဝႃႈၼႆ။ မိူၼ်ၸိူင်ႉၼၼ်ၵူၺ်းၼင်ႇၵဝ်ႇ မိူဝ်ႈၼႂ်းဝၼ်းထီႉ 8 လိူၼ်ၾႅပ်ႇဝႃႇရီႇ ယၢမ်းၵၢင်ၼႂ် 8 မူင်းပၢႆၼၼ်ႉၵေႃႈ တပ်ႉသိုၵ်းၵူဝ်းၵၢင်ႉ MNDAA ႁႅင်းၵူၼ်းႁႃႈၵေႃႉ ဢၼ်ပၵ်းသဝ်းဝႆႉ ၽၢႆႇဢွၵ်ႇဝၢၼ်ႈၼႃးၼၢင်း ၸႄႈဝဵင်းသီႇပေႃႉၼၼ်ႉ ၶဝ်ႈၵႂႃႇတီႉၺွပ်းဢဝ်တူဝ်ၸၢႆးၵျေႃႇလႃႉ ပေႃႉထုပ်ႉၸႅတ်ႈထၢမ်ဝႃႈ ၽူႈပိူင်ဝၢၼ်ႈၼွင်ၼွႆႉပဵၼ်ၽႂ်ၼႆၼၼ်ႉ ၸၢႆးၵျေႃႇလႃႉၵေႃႈလၢတ်ႈဝႃႈဢမ်ႇႁူႉၼႆလႄႈ ၺႃးသိုၵ်းၵူဝ်းၵၢင်ႉတီႉၺွပ်းဢဝ်တူဝ်မၼ်းၵႂႃႇၼႆယဝ်ႉ။ ဝၢႆးသေ ၽူႈၶဝ်ႈၶေႃႇမတီႇဝၢၼ်ႈၼွင်ၼွႆႉႁႃႈၵေႃႉ ဢွၼ်ၵၼ်ၵႂႃႇထွၵ်ႇၶၢမ်ႇဢဝ်ၶိုၼ်းတူဝ်ၸၢႆးၵျေႃႇလႃႉလႄႈ ယၢမ်းဝၢႆးဝၼ်း 2 မူင်း 45 မိၼိတ်ႉၼၼ်ႉ ၽၢႆႇသိုၵ်းၵူဝ်းၵၢင်ႉ MNDAA ၸင်ႇၵွႆႈပွႆႇပၼ်ၶိုၼ်းတူဝ်ၸၢႆးၵျေႃႇလႃႉၼႆယဝ်ႉ။ ၶၢဝ်ႇၶွင်ႇသီႇသိုၵ်းမၢၼ်ႈ ၶိုင်ပွင်တႃႇတေတိုၵ်းသိုၵ်းၵူဝ်းၵၢင်ႉတီႈလႃႈသဵဝ်ႈ။ ဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇ ဢၼ်တူၵ်းတႂ်ႈမိုဝ်းသိုၵ်းၵူဝ်းၵၢင်ႉ MNDAA ၼၼ်ႉ တပ်ႉသိုၵ်းၶွင်ႇသီႇသိုၵ်းမၢၼ်ႈၶဝ် လႆႈတၢင်းၸွႆႈထႅမ်တီႈမိူင်းၶႄႇ ဢုပ်ႇၵုမ်ငူပ်ႉငီႉပၼ်သေ လႆႈမႃးၶိုၼ်းယဝ်ႉၼႆသေတႃႉ ယွၼ်ႉပိူဝ်ႈဢမ်ႇၵုမ်းၵမ်လႆႈတဵမ်တဵမ်ထူၼ်ႈထူၼ်ႈလႄႈ ၽၢႆႇသိုၵ်းမၢၼ်ႈၶဝ် ၶိုင်ပွင်တႃႇတေတိုၵ်းဢဝ်ၶိုၼ်းၼႆယဝ်ႉ။ ၽူႈပႂ်ႉတူၺ်းငဝ်းလၢႆးၵၢၼ်သိုၵ်း မိူင်းတႆးပွတ်းႁွင်ႇ လၢတ်ႈၵႂႃႇတီႈသိုဝ်ႇၶၢဝ်ႇ DVB ဝႃႈ မိူဝ်ႈဝၼ်းသိုၼ်း ဝၼ်းထီႉ 7 ၶွင်ႇသီႇသိုၵ်းမၢၼ်ႈၶဝ် ႁဵတ်းပၢင်ၵုမ်တီႈငဝ်ႈၸိုင်ႈ တပ်ႉတိူင်းၸဵင်ႇႁွင်ႇဝၼ်းဢွၵ်ႇ ယႃႉမႃႉၶႃႉ တီႈဝဵင်းလႃႈသဵဝ်ႈ ၸွမ်ႁၢၼ် ဢေးမိၼ်းဢူး မွၵ်ႇလၢတ်ႈတီႈၵူၼ်းသိုၵ်းၶဝ်ဝႃႈ ဢၼ်ဢဝ်မၢၵ်ႇၵွင်ႈလူင်ပွႆႇသႂ်ႇတီႈၼႂ်းဝဵင်းလႃႈသဵဝ်ႈၼႆႉ ပဵၼ်ၸုမ်း MNDAA ၶဝ်ႁဵတ်းဢဝ်ၵူၺ်း။ ဢၼ်ၶဝ်ပၵ်းသဝ်းဝႆႉယူႇတီႈဝၢၼ်ႈႁူဝ်ပိုၵ်ႉ ၸမ်လဝ်းၸိူဝ်းၼၼ်ႉၵေႃႈ ၶၢႆႉႁႂ်ႈဢွၵ်ႇၵႂႃႇ။ ဢဵၼ်ႁႅင်းၵူၼ်းသိုၵ်းၵေႃႈ တဵမ်မႃးယဝ်ႉလႄႈ ၶိုင်ပွင်တႃႇတေတိုၵ်းပႅတ်ႈ။ တေႃႈလဵဝ်တႄႉ ပႆႇၸႂ်ႈပၼ်ႁႂ်ႈပွႆးထၢမ်လိၵ်ႈလုၵ်ႈႁဵၼ်းၶဝ်ယဝ်ႉသေၵွၼ်ႇ မွၵ်ႈလိူၼ်ထူၼ်ႈ 3 ၼႆႉ ဝႃႈၼင်ႇၼႆ။ ၵူၼ်းပိုၼ်ႉတီႈၵေႃႉၼိုင်ႈၵေႃႈလၢတ်ႈဝႃႈ လႃႈသဵဝ်ႈၼႆႉ ယွၼ်ႉပိူဝ်ႈမိူင်းၶႄႇယူႇၼႂ်းၵႄႈၵၢင်မၼ်းသေ ငူပ်ႉငီႉပၼ်လႄႈ လႆႈၶိုၼ်းမိူဝ်ႈလိူၼ်ထူၼ်ႈ 4 ပီၵၢႆ 2025 ၼႆႉသေတႃႉ ပၢင်သဝ်းတပ်ႉသိုၵ်းၵူဝ်းၵၢင်ႉၶဝ်ၼၼ်ႉ ယင်းတိုၵ်ႉမီးၸွမ်းၼွၵ်ႈဝဵင်းသၢပ်ႇဝဵင်းၸိူဝ်းၼၼ်ႉသေလႄႈ ၶဝ်ပႆႇတမ်းၸႂ်လႆႈ ၶဝ်ၵူဝ်သိုၵ်းၵူဝ်းၵၢင်ႉမႃးတိုၵ်းၶဝ်လႄႈ ၼႂ်းၶၢဝ်းၶဵဝ်ၼႆႉ ထႅမ်ႁႅင်းသိုၵ်းဝႆႉၼႆယဝ်ႉ။ ၽၢႆႇသိုၵ်းၵူဝ်းၵၢင်ႉၶဝ်တႄႉ ၶိုၼ်းပွႆႇပၼ်ၶိုၼ်းၵူၼ်းသိုၵ်းတပ်ႉသိုၵ်းမၢၼ်ႈ ဢၼ်ၶဝ်တီႉၺွပ်းဝႆႉတႃႇ 200 ပၢႆ ၼႂ်းလိူၼ်ထူၼ်ႈ 1 ပူၼ်ႉမႃးၼႆႉယူႇယဝ်ႉ။ တပ်ႉတိူင်းယႃႉမႃႉၶႃႉ ဢိၵ်ႇတင်းၸႄႈဝဵင်းလႃႈသဵဝ်ႈၼႆႉ တပ်ႉသိုၵ်းၵူဝ်းၵၢင်ႉ MNDAA ႁူမ်ႈၸုမ်းလုၵ်ႉၽိုၼ်ႉၶဝ် တိုၵ်းသိမ်းဢဝ်လႆႈ မိူဝ်ႈဝၼ်းထီႉ 3 8 လိူၼ် 2024။ ၽူႈၼမ်းသိုၵ်းမၢၼ်ႈ ၸွမ်သိုၵ်းမိၼ်းဢွင်ႇလႅင်ႇတႄႉ လၢတ်ႈၵႂႃႇ မိူဝ်ႈဝၼ်းထီႉ 7 ဝၼ်းၸိူဝ်ႉၸၢတ်ႈၸိုင်ႈတႆးၼၼ်ႉဝႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢၼ်မီးၼႂ်းမိူင်းတႆးလႄႈ ၸုမ်းၸိူဝ်းဢၼ်လုၵ်ႉၽိုၼ်ႉယူႇၸိူဝ်းၼႆႉ ႁႂ်ႈပူတ်းပွႆႇပႅတ်ႈၶိူင်ႈၵွင်ႈၵၢင်ႇသေ မႃးဢုပ်ႇဢူဝ်းၵဵဝ်ႇလူၺ်ႈလွင်ႈငမ်းယဵၼ်ၵၼ်ၼႆယဝ်ႉ။ ၶၢဝ်ႇၵူၼ်းမိူင်းၼႂ်းၸႄႈဝဵင်းႁူဝ်ပူင်း ထုၵ်ႇလွၵ်ႇငိူတ်ႈ ႁႂ်ႈၶၢႆႉဢွၵ်ႇႁိူၼ်းယေး တီႈယူႇတၼ်းသဝ်း။ ၵူၼ်းမိူင်းၸိူဝ်းယူႇသဝ်းဝႆႉ ႁိမ်းၵျွင်းၼွင်တဝ်း ၸႄႈဝဵင်းႁူဝ်ပူင်း ၸိုင်ႈတႆးပွတ်းၸၢၼ်း ထုၵ်ႇလုမ်းၽွင်းငမ်းပဢူဝ်း ဢၼ်ယူႇတႂ်ႈသိုၵ်းမၢၼ်ႈ လွၵ်ႇငိူတ်ႈ ႁႂ်ႈၶၢႆႉဢွၵ်ႇႁိူၼ်းယေး တီႈယူႇတၼ်းသဝ်းလႄႈ လိၼ်ႁႆႈၼႃးသူၼ်ၸိူဝ်းၼၼ်ႉဝႃႈၼႆ။ ၼႂ်းဝၼ်းထီႉ 5 လိူၼ်ၾႅပ်ႇဝႃႇရီႇၼႆႉ ႁွင်ႈၵၢၼ်ၽၢႆႇၽွင်းငမ်းၼႃႈတီႈပဢူဝ်း ဢွၵ်ႇလိၵ်ႈမႃးထႅင်ႈဝႃႈ ၵူၼ်း ၵူၼ်းမိူင်းၼႂ်းဝၢၼ်ႈလူင်ၶူၵ်ႉ ၸႄႈဝဵင်းႁူဝ်ပူင်း ဢၼ်မီးဝႆႉတီႈၽၢႆႇၸၢၼ်းလႄႈ တေႃႇၼႃႈတၢင်းၵျွင်းၼွင်တဝ်း ဢၼ်ပႃးၼႂ်းၼႃႈတီႈမၵ်းမၼ်ႈဝႆႉၼၼ်ႉ တေလႆႈၶၢႆႉဢွၵ်ႇ ၼႂ်းဝၼ်းထီႉ 27 2 လိူၼ် 2026 ၼႆႉ မၵ်းမၼ်ႈဝႆႉပဵၼ်ဝၼ်းလိုၼ်းသုတ်း။ သင်ဢမ်ႇၶၢႆႉဢွၵ်ႇပၼ် တေၸႂ်ႉဢဵၼ်ႁႅင်းၵူၼ်ႇယႃႉ ဝႃႈၼႆ။ ၵူၼ်းၸၢႆးပိုၼ်ႉတီႈ လၢတ်ႈၼႄတီႈႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈဝႃႈ လိၼ်ၼႆႉ ၵူၼ်းမိူင်းယူႇသဝ်း ႁဵတ်းၵၢၼ်ၽုၵ်ႇသွမ်ႈမႃးၼႆႉ ပၢၼ်သိုပ်ႇပၢၼ် ၸဵမ်မိူဝ်ႈပီ 1992 ၵမ်းၼႆႉ ဝႃႈပဵၼ်လိၼ်ပဝ်ႇလိၼ်ႁၢမ်းၼႆသေ တဵၵ်းလိုပ်ႈၵူၼ်းဝၢၼ်ႈၶၢႆႉဢွၵ်ႇဝၢၼ်ႈ ဝႃႈၵူၼ်းဝၢၼ်ႈပူၼ်ႉပႅၼ်မႃးယူႇၼႆ ၸႂ်ႉၶၢႆႉဢွၵ်ႇၼႂ်းလိူၼ်ၼႆႉသဵင်ႈႁႂ်ႈယဝ်ႉ ပေႃးဢမ်ႇၶၢႆႉၼႆ တေဢဝ်ဢဵၼ်ႁႅင်းယႃႉ ဝႃႈၼႆ။ ႁွင်ႈၵၢၼ်ၽၢႆႇၽွင်းငမ်းၼႃႈတီႈပဢူဝ်း တႂ်ႈသိုၵ်းမၢၼ်ႈ လၢတ်ႈဝႃႈ လႆႈၶေႃႈတူၵ်းလူင်းတီႈၵေႃႇၵမ်ၵၢၼ်ငဝ်ႈငုၼ်း ၽၢႆႇၸတ်းၵၢၼ်လိၼ်ပဝ်ႇလိၼ်ႁၢမ်း မိူဝ်ႈလိူၼ်ထူၼ်ႈ 10 ပီ 2025 ပူၼ်ႉမႃးၼၼ်ႉၼႆသေ တဵၵ်းဢၢၼ်းသိမ်းဢဝ်တီႈလိၼ်တၢင်းၵႂၢင်ႈ 561 ဢေႇၶိူဝ်ႇပၢႆ။ တႃႇၵူၼ်းမိူင်းၸိူဝ်းဢၼ်လႆႈၶၢႆႉဢွၵ်ႇၵႂႃႇၼၼ်ႉ ယူႇတီႈႁွင်ႈၵၢၼ်ၽၢႆႇၽွင်းငမ်းပဢူဝ်း ၸတ်းၵၢၼ်ဝႆႉပၼ်ဢွင်ႈတီႈမႂ်ႇယူႇ ဝႃႈၼႆသေတႃႉ ၸွမ်းၼင်ႇမၵ်းမၼ်ႈၵႃႈၶၼ်ဝႆႉၼၼ်ႉ တေလႆႈသိုဝ်ႉဢဝ်ၶိုၼ်း ဝႃႈၼင်ႇၼႆ။ ၵူၼ်းၸၢႆးဢႃႇယု 30 ပီ လၢတ်ႈၼႄတီႈႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈဝႃႈ ၶဝ်ဝႃႈ ပေႃးဢမ်ႇၶၢႆႉဢွၵ်ႇ တေဢဝ်ဢဵၼ်ႁႅင်းမႃးယႃႉၼႆလႄႈ မၢင်ၸိူဝ်းၵေႃႈၵူဝ်လႄႈ ၶၢႆႉပၢႆႈယူႇသဝ်းဝႆႉဢေႃႈ။ တေႃႈလဵဝ်ၼႆႉ ႁိူၼ်းၸိူဝ်းဢၼ်မီးၼႂ်းၼႃႈလိၼ်ၶဝ်ၸိူဝ်းၼၼ်ႉ ၶဝ်ဝႃႈ ၶဝ်တေယႃႉမူတ်းသေ တေလႆႈၵႂႃႇယူႇတီႈဢၼ်ၶဝ်တမ်းဝၢင်းဝႆႉပၼ်ၼၼ်ႉၼႆဢေႃႈ။ လႆႈငိၼ်းဝႃႈ တေလႆႈပၼ်ငိုၼ်းၵွင်ၵၢင်တႃႇ 40 သႅၼ်ပၢႆၼႆ။ မၼ်းမိူၼ်ၵၼ်တင်းၵူၼ်းၵႃႉၶၢႆတီႈလိၼ်လႄႈ PNO ႁူမ်ႈၵၼ်လွၵ်ႇငိုတ်ႈလိုပ်ႈၵူၼ်းဝၢၼ်ႈသေ ႁဵတ်းၵိၼ်ဢဝ်ၵူၺ်းဢေႃႈ ဝႃႈၼႆ။ ဢွင်ႈတီႈဢၼ်လုမ်းၽွင်းငမ်းပဢူဝ်း တဵၵ်းႁႂ်ႈၶၢႆႉဢွၵ်ႇၼႆႉ ပဵၼ်ၼႃႈတီႈၵူၼ်းမိူင်း ႁဵတ်းၵိၼ်ၵၢၼ်ၽုၵ်ႇသွမ်ႈယူႇသဝ်းမႃး ၶၢဝ်းႁိုင်ၶၢဝ်းတၢင်းမၼ်း 30 ပီပၢႆယဝ်ႉ။ ယၢမ်းလဵဝ် တေလႆႈၶၢႆႉဢွၵ်ႇသေဢမ်ႇၵႃး တေလႆႈၶိုၼ်းသိုဝ်ႉတီႈလိၼ်ယူႇသဝ်းထႅင်ႈလႄႈ ပဵၼ်ဢၼ်ယၢပ်ႇၽိုတ်ႇႁႅင်းဝႆႉၼႆ ၵူၼ်းပိုၼ်ႉတီႈၵေႃႉၼိုင်ႈ လႆႈလၢတ်ႈၼႄၼင်ႇၼႆ။ မိူၼ်ၼၼ်ၵူၺ်းၼင်ႇၵဝ်ႇ မိူဝ်ႈဝၼ်းထီႉ 26 4 လိူၼ် 2025 ပူၼ်ႉမႃးၼႆႉ ႁွင်ႈၵၢၼ်ၽၢႆႇၽွင်းငမ်းဝဵင်းႁူဝ်ပူင်း ဢွၵ်ႇလိၵ်ႈပိုၼ်ၽၢဝ်ႇၼႄဝႃႈ ပူၼ်ႉပႅၼ်ၶဝ်ႈမႃးယူႇတီႈၼႂ်းၼႃႈလိၼ်တပ်ႉ 560 ဢေႇၶိူဝ်ႇၼႆသေ ႁႂ်ႈၵူၼ်းဝၢၼ်ႈၼွင်တွင်း တႃႇလင်ႁိူၼ်း 200 ပၢႆ ၶၢႆႉတီႈယူႇယဝ်ႉပွၵ်ႈၼိုင်ႈ။ ပွၵ်ႈၼႆႉပဵၼ်ပွၵ်ႈၵမ်းသွင် ဢၼ်တဵၵ်းၸႂ်ႉႁႂ်ႈၵူၼ်းပိုၼ်ႉတီႈၶဝ်ၶၢႆႉဢွၵ်ႇဝၢၼ်ႈ ဝႃႈၼႆ။ မိူၼ်ၼၼ်ၵူၺ်းၼင်ႇၵဝ်ႇ မိူဝ်ႈလိူၼ်ၸၼ်ႇဝႃႇရီႇ ဝၼ်းထီႉ 21 ၼၼ်ႉ ၸုမ်းပျီႇတူႉၸိတ်ႉပဢူဝ်း PNO ႁွင်ႉပလိၵ်ႈသိုၵ်းမၢၼ်ႈ မႃးလိုပ်ႈၵူၼ်းဝၢၼ်ႈ တီႈဝၢၼ်ႈၺွင်ႇပိၼ်ႇ လင်ႁိူၼ်းၵူၼ်း 100 ပၢႆ ဢၼ်မီးၽၢႆႇၸၢၼ်းဝၢၼ်ႈၼွင်တွင်း ၼႂ်းၸႄႈဝဵင်းႁူဝ်ပူင်း တေလႆႈဢွၵ်ႇၼႂ်းဝၢၼ်ႈႁႂ်ႈယဝ်ႉ ၼႂ်းဝၼ်းထီႉ 29 လိူၼ်ၸၼ်ႇဝႃႇရီႇၼႆႉယဝ်ႉ။ မိူဝ်ႈပီ 1992 ၼၼ်ႉ သိုၵ်းမၢၼ်ႈယိုတ်းဢဝ်တီႈလိၼ် ၸွမ်းသဵၼ်ႈတၢင်းႁူဝ်ပူင်း လွႆလႅမ် ႁိမ်း 20,000 ဢေႇၶိူဝ်ႇ။ ဝၢႆးၼၼ်ႉ ထိုင်မႃးပီ 2015 ၼၼ်ႉ သိုၵ်းမၢၼ်ႈပၼ်တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNO သေ တႃႇႁႂ်ႈပဵၼ်တီႈလိၼ်ၵူၼ်းပိုၼ်ႉတီႈၼႆသေတႃႉ မီးၶၢဝ်ႇဢွၵ်ႇမႃးဝႃႈ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNO ဢမ်ႇပၼ်ၵူၼ်းမိူင်းသေ ၸႂ်ႉၼၢႆးၼႃႈ တတ်းလွၵ်းၶၢႆပၼ်ၵူၼ်းပိုၼ်ႉတီႈ။ ၵူၼ်းပိုၼ်ႉတီႈၶဝ် ဢွၼ်ၵၼ်လၢတ်ႈမႃးၼႄၼင်ႇၼႆ။ ၶၢဝ်ႇၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ ႁွတ်ႈထိုင်တီႈဝဵင်းမိူင်းပၼ်ႇ။ ၶၢဝ်းတၢင်းပွင်ၵၢၼ်သႃႇသၼႃႇ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ မိူဝ်ႈဝၼ်းထီႉ 9 2 လိူၼ် 2026 မၼ်းၸဝ်ႈလႆႈယေႃးတူဝ်မႃးတီႈဝဵင်းမိူင်းပၼ်ႇၼႆယဝ်ႉ။ ၸဝ်ႈၶူးၽတ်ႉထယႃး မိူင်းပၼ်ႇ လၢတ်ႈၼႄတီႈႁွင်ႈၵၢၼ်ၶၢဝ်ႇ ၸုမ်းငဝ်းႁၢင်ႈသဵင်တႆးဝႃႈ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ ႁွတ်ႈမႃးတီႈဝဵင်းမိူင်းပၼ်ႇ မိူဝ်ႈယၢမ်းႁူဝ်ၶမ်ႈ 3 မူင်းပၢႆ 53 မိၼိတ်ႉ။ မီးသင်ႇၶႃႇၸဝ်ႈလႄႈ တၵႃႇၶဝ် ပႂ်ႉႁပ်ႉတွၼ်ႈသေ ပၢင်းမိူဝ်းမႅတ်ႉတႃႇတြႃးပၼ်တီႈ ဝတ်ႉၵျွင်းမူၺ်ႇတေႃႇ ဝဵင်းမိူင်းပၼ်ႇ။ ဝၢႆးသေၼၼ်ႉယဝ်ႉ မၼ်းၸဝ်ႈလႆႈလိုဝ်ႈသဝ်း ၵိင်ႇၼွၼ်းတီႈၵျွင်းၵုၼ်ၼွင်ၼၢင်းယီႈသႅင်ၵေႃႈ ၸႄႈဝဵင်းမိူင်းပၼ်ႇၼႆယဝ်ႉ။ ၸဝ်ႈၶူးမိူင်းပၼ်ႇ ထႅင်ႈၸဝ်ႈၼိုင်ႈၵေႃႈ လၢတ်ႈဝႃႈ မၼ်းၸဝ်ႈၼၼ်ႉ လုၵ်ႉတီႈမိူင်းၽူင်း တႃႈၶီႈလဵၵ်းသေ တႄႇဢွၵ်ႇၶၢဝ်းတၢင်းမႃး မိူဝ်ႈၼႂ်းဝၼ်းထီႉ 7 2 လိူၼ် 2026 မႃးဝႄႉဝႆႈသႃ ၵၼ်ႇတေႃးၸဝ်ႈၶူးလူင် တီႈဝဵင်းၵဵင်းတုင်။ သိုပ်ႇသေၼၼ်ႉယဝ်ႉ မႃးမႅတ်ႉတႃႇႁေႃးတြႃးပၼ် တၵႃႇၶဝ် တီႈမိူင်းၼိမ် မိူင်းၵူၵ်း မိူင်းသၢတ်ႇ မိူင်းတူၼ် ၸဵမ်ၸိူဝ်းၼၼ်ႉ။ ပုၼ်ႈတႃႇၶၢဝ်းတၢင်း မိူဝ်ႈၽုၵ်ႈမိူဝ်ႈႁိုဝ်းတႄႉ သင်ႇၶႃႇလႄႈ တၵႃႇ ၵျွင်းၼႃးလိၼ်း လၢင်းၶိူဝ်းၶဝ်ၵေႃႈ ၽိတ်ႈပၢင်းဝႆႉ။ တၢင်းၵဵင်းတွင်းလႄႈ ထုင်ႉပၢင်ႇလႅင်းသၢႆၵေႃႈ မီးၽႅၼ်ၵၢၼ် တေၵျႃႉမိူဝ်းယူႇ။ ၵူၺ်းၵႃႈ ၸဝ်ႈၶူးလႆႈဢွၵ်ႇၶၢဝ်းတၢင်းမႃး ႁိူဝ်ႉမွႆႈဝႆႉလႄႈ တေယေႃးမုၼ်ပွၵ်ႈမိူဝ်း ၶၢဝ်းလႂ်တီႈလႂ်ၼႆၼၼ်ႉတႄႉၵေႃႈ ပႆႇၸၢင်ႈဝႃႈလႆႈၼႄႉၼွၼ်းၼႆယဝ်ႉ။